ႁဝ်းၶႃႈသိုပ်ႇမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈ မိူင်းဢင်းၵိတ်ႉၶႃႈဢေႃႈ ပိၵ်ႉဢိုတ်းပၢႆးမၢၵ်ႈမီး ၶွမ်ႇပၼီႇ ဢူးတေႇသႃႇၶႃႈ ဢၼ်ၸွႆႈထႅမ်ၶွင်ႇသီႇသိုၵ်းမၢၼ်ႈၼႆၶႃႈ။ မိူင်းဢင်းၵိတ်ႉၶႃႈဢေႃႈ လႆႈဢဝ်ပၢႆးမၢၵ်ႈမီး ဢူးတေႇသႃႇ ၶွမ်ႇပၼီႇထူးၼႆၶႃႈၼေႃႈ ဢၼ်ဢူးတေႇသႃႇ ပဵၼ်ၸဝ်ႈၶွင်ပႃးသေၵေႃႈ ႁဵတ်းၵၢၼ်ပၢႆးမၢၵ်ႈမီး ပၼ်တပ်ႉသိုၵ်းမၢၼ်ႈယူႇယၢမ်းလဵဝ်ၼႆႉၼႆၶႃႈဢေႃႈ။ သိုဝ်ႉၶိူင်ႈၵွင်ႈၵၢင်ႇ ၶိူင်ႈယိပ်းၸိူဝ်းၼႆႉၼႆၶႃႈ တီႈတၢင်းၼွၵ်ႈမိူင်းၼၼ်ႉ သႂ်ႇသၢႆမၢႆ ၸိုဝ်ႈသဵင်လူႉလႄႈ ပိၵ်ႉဢိုတ်းပၢႆးမၢၵ်ႈမီးၼႆၶႃႈ။ မိူဝ်ႈၼႂ်းဝၼ်းထီႉ 2 မိူဝ်ႈဝႃး လိူၼ်သႅပ်ႇထႅမ်ႇပႃႇ ပီ 2021 ၼႆႉၶႃႈ ယူႇတီႈလူင်ပွင်ၸိုင်ႈမိူင်းဢင်းၵိတ်ႉၶႃႈဢေႃႈ လႆႈဢွၵ်ႇလိၵ်ႈပိုၼ်ၽၢဝ်ႇသေယဝ်ႉၵေႃႈ လၢတ်ႈဝႃႈ လႆႈႁႄႉႁၢမ်ႈပၢႆးမၢၵ်ႈမီးငိုၼ်းတွင်း ဢူးတေႇသႃႇၼႆၶႃႈ ယဝ်ႉၵေႃႈ ၶွမ်ႇပၼီႇထူး ဢၼ်မီးဝႆႉယူႇတီႈတၢင်းမိူင်းဢင်းၵိတ်ႉၼၼ်ႉၼႆၶႃႈဢေႃႈ။ တင်းမူတ်းသေယဝ်ႉၵေႃႈ တူဝ်ဢူးတေႇသႃႇၵေႃႈ တေဢမ်ႇပၼ်ဝီႇသႃႇ ၶဝ်ႈမိူင်းဢင်းၵိတ်ႉၼႆၶႃႈ။ ဢေႃႈၶႃႈ ၼွၵ်ႈလိူဝ်သေပၢႆးမၢၵ်ႈမီးယဝ်ႉၵေႃႈ ဢမ်ႇပၼ်ၵႂႃႇဢႅဝ်ႇလႄႇ တီႈတၢင်းမိူင်းဢင်းၵိတ်ႉၼႆၶႃႈၼေႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉၶႃႈ ယင်းလၢတ်ႈပႃးဝႆႉဝႃႈ ဢူးတေႇသႃႇ ၽူႈၵေႃႇတင်ႈၶွမ်ႇပၼီႇထူးၼႆၶႃႈ ပဵၼ်ပႃးႁူဝ်ပဝ်ႈၶွမ်ႇပၼီႇၼၼ်ႉၼႆၶႃႈဢေႃႈ လႆႈမီးတီႈၵပ်းသိုပ်ႇၵပ်းသၢၼ် ဢၼ်ၵႂၢင်ႈၶႂၢင်ယဝ်ႉသေ ၵွင်ႉၵႆႇၵၼ်တင်းၶွင်ႇသီႇသိုၵ်းမၢၼ်ႈဝႆႉယူႇသေ မိူဝ်ႈၼႂ်းပီ 2017 ၽွင်းသိုၵ်းမၢၼ်ႈႁဵတ်းၵၢၼ်ၵႂၢတ်ႇလၢင်ႉ ၵူၼ်းၶိူဝ်းရူဝ်ႇႁိၼ်ႇၵျႃႇၼၼ်ႉၼႆၶႃႈ ၼႂ်းမိူင်းရၶႅင်ႇၼၼ်ႉ ယူႇတီႈၶွမ်ႇပၼီႇပၢႆးမၢၵ်ႈမီး ဢူးတေႇသႃႇၼႆႉၼႆၶႃႈဢေႃႈ လႆႈမီးလွင်ႈသႂ်ႇငိုၼ်းၸွႆႈထႅမ်ပႃးၼႂ်းလွင်ႈၼႆႉယူႇသေ ၼွၵ်ႈလိူဝ်ၼၼ်ႉၵေႃႈ ၶွမ်ႇပၼီႇထူးၼႆႉၼႆၶႃႈ လႆႈတေႃႉတၢင်ႇပၼ်ၶိူင်ႈယိပ်းၵွင်ႈၵၢင်ႇၶွင်ႇသီႇသိုၵ်းမၢၼ်ႈလႄႈ ၸွႆႈထႅမ်လွင်ႈသိုၵ်းမၢၼ်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၸိူဝ်းၼႆႉယူႇၼႆၶႃႈဢေႃႈ။ ယွၼ်ႉပိူဝ်ႈၶွမ်ႇပၼီႇထူးၼႆႉၼႆၶႃႈၼေႃႈ ယူႇတီႈဢူးတေႇသႃႇၵေႃႈ လႆႈမီးလွင်ႈၵဵဝ်ႇၶွင်ႈၵၼ်တင်းၶွင်ႇသီႇသိုၵ်းမၢၼ်ႈ လၢႆလၢႆၽၢႆႇလၢႆလၢႆတၢင်းၼႆၶႃႈဢေႃႈ။ ဢေႃႈၶႃႈ ယွၼ်ႉပိူဝ်ႈၸိူင်ႉၼႆလႄႈ ယူႇတီႈမိူင်းဢင်းၵိတ်ႉၶႃႈ ၸင်ႇလႆႈပိၵ်ႉဢိုတ်းပၢႆးမၢၵ်ႈမီးၼႆၶႃႈဢေႃႈ။ ယဝ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉသေၶႃႈ ၽွင်းလူင်ၽၢႆႇၼွၵ်ႈမိူင်း မိူင်းဢင်းၵိတ်ႉၵေႃႈလၢတ်ႈဝႃႈ လွင်ႈဢၼ်လႆႈပိၵ်ႉဢိုတ်းပၢႆးမၢၵ်ႈမီးပွၵ်ႈၵမ်းၼႆႉၼႆၶႃႈ မၼ်းၼႄလႆႈဝႃႈ ယူႇတီႈမိူင်းဢင်းၵိတ်ႉသေ တေဢဝ်တၢင်းၽိတ်းၶွမ်ႇပၼီႇ ၸိူဝ်းဢၼ်မီးလွင်ႈၵဵဝ်ႇၶွင်ႈၵၼ်တင်းၶွင်ႇသီႇသိုၵ်းမၢၼ်ႈၸိူဝ်းၼႆႉယူႇၼႆၶႃႈ။ မိူဝ်ႈပူၼ်ႉမႃး ႁဝ်းၶႃႈၵေႃႈလႆႈဢဝ်မႃးတွတ်ႇတႆႇၶႆႈၼႄပီႈၼွင်ႉၶဝ်ၵႂႃႇယူႇၼႆၶႃႈၼေႃႈ။ မီးယူႇတီႈတၢင်းၼွၵ်ႈမိူင်း ယဝ်ႉၵေႃႈ လၢႆလၢႆၶွမ်ႇပၼီႇ ဢၼ်ပၼ်ႁႅင်းတီႈသိုၵ်းမၢၼ်ႈ ဢၼ်ၼႆႉၵေႃႈ ယူႇတီႈတၢင်းၼွၵ်ႈမိူင်းၵေႃႈ လႆႈပိၵ်ႉဢိုတ်းမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ လွင်ႈမိူင်းဢင်းၵိတ်ႉ ပိၵ်ႉဢိုတ်းပၢႆးမၢၵ်ႈမီးပွၵ်ႈၵမ်းၼႆႉၵေႃႈ လႆႈႁဵတ်းသၢင်ႈၸွမ်းၼင်ႇၶေႃႈမၵ်းမၼ်ႈ ၽွင်းလူင်ၽၢႆႇၼွၵ်ႈမိူင်း ၸုမ်းၸဵတ်းၸိုင်ႈမိူင်းၼႆၶႃႈၼေႃႈ ဢမ်ႇၼၼ်ၵေႃႈ G7 ၶႃႈၼေႃႈ။ ဢေႃႈၶႃႈ လႆႈဢုပ်ႇဢူဝ်းၵၼ်ဝႆႉသေ တေႁႄႉႁၢမ်ႈလွင်ႈၶၢႆၶိူင်ႈယိပ်းၵွင်ႈၵၢင်ႇ ပၼ်တီႈတၢင်းမိူင်းႁူမ်ႈတုမ်လႄႈ ပဵၼ်တႃႇတေၵိုတ်းယင်ႉပႅတ်ႈ လွင်ႈၶွင်ႇသီႇသိုၵ်းမၢၼ်ႈ ႁဵတ်းႁၢႆႉၸႃႉတေႃႇၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင်ၸိူဝ်းၼႆႉၼႆၶႃႈဢေႃႈ။ ယဝ်ႉၵေႃႈ မိူင်းဢင်းၵိတ်ႉၶႃႈ ဢဝ်ပုၼ်ႈၽွၼ်းပဵၼ်ႁူဝ်ပဝ်ႈယူႇဝႆႉၼႂ်းၸုမ်းၸဵတ်းၸိုင်ႈမိူင်းၼႆၶႃႈ။ ယၢမ်းလဵဝ်ၼႆႉၵေႃႈ လႆႈတိုၵ်းသူၼ်းထိုင်ပႃး ႁႂ်ႈလႆႈၵေႃႇသၢင်ႈၶိုၼ်းတီႇမူဝ်ႇၶရေႇသီႇ ၼႂ်းမိူင်းႁူမ်ႈတုမ် ယဝ်ႉၵေႃႈ ၵိုတ်းယင်ႉပႅတ်ႈလၢႆးႁဵတ်းသၢင်ႈ ဢၼ်ႁုၵ်ႉႁၢႆႉတေႃႇၵူၼ်းမိူင်းၼႆၶႃႈဢေႃႈ။ ယွၼ်ႉပိူဝ်ႈဝၢႆးသေ ၶွင်ႇသီႇသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈၸိုင်ႈမိူင်းမႃးၼႆႉ ၵူၼ်းမိူင်းလႆႈလူႉတၢႆ လႆႈတူၵ်းၶွၵ်ႈ ၸိူဝ်းၼႆႉ တင်းၼမ်တင်းလၢႆၼႆၶႃႈၼေႃႈ။ ႁႂ်ႈၵိုတ်းယိုတ်းပႅတ်ႈလွင်ႈႁဵတ်းႁုၵ်ႉႁၢႆႉၸႃႉၸိူဝ်းၼႆႉၼႆၶႃႈ။ ယဝ်ႉၵေႃႈ ႁႂ်ႈလႆႈပွႆႇပၼ်ၶိုၼ်း တူဝ်ဢွင်ႇသၢၼ်းသူႉၵျီႇလႄႈ ၽူႈၸိူဝ်းဢၼ်ထုၵ်ႇတီႉၺွပ်းဝႆႉၼၼ်ႉ တင်းသဵင်ႈသေ ၼွၵ်ႈလိူဝ်ၼၼ်ႉၵေႃႈ ႁႂ်ႈလႆႈႁိပ်ႈၼႅတ်ႈႁဵတ်းသၢင်ႈ ၽေႃႇၼမ်ႉၼႄတူဝ် ၶေႃႈတူၵ်းလူင်းဢႃႇသီႇယၼ်ႇႁႃႈၶေႃႈ ဢၼ်လႆႈပၼ်ၶေႃႈမၼ်ႈၵႅၼ်ႇဝႆႉၼၼ်ႉၼႆၶႃႈၼေႃႈ။ ၸႂ်ႈၶႃႈ ၶေႃႈတူၵ်းလူင်းၼႂ်းဢႃႇသီႇယၼ်ႇႁႃႈၶေႃႈၼၼ်ႉၵေႃႈ လႆႈၸတ်းႁဵတ်းပၢင်ၵုမ်ၵၼ် ၸဵမ်မိူဝ်ႈၼႂ်းဝၼ်းထီႉ 24 ၼၼ်ႉၵေႃႈ ဝၼ်းထီႉ 24 လိူၼ်ထူၼ်ႈ 6 ၶႃႈၼေႃႈ တီႈဝဵင်းလူင်ၸႃႇၵႃႇတႃႇ တီႈမိူင်းဢိၼ်ႇတူဝ်ႇၼီးသျႃး ၵေႃႈဝၢႆးသေၸတ်းႁဵတ်းပၢင်ၵုမ်ၵၼ်ယဝ်ႉ မႃးတေႃႇပေႃးထိုင်ဝၼ်းမိူဝ်ႈၼႆႉၵေႃႈ ဢၼ်တိုၵ်ႉႁၼ်ၼမ်ႉႁၼ်တူဝ်မၼ်း တွၼ်ႈၼိုင်ႈၵေႃႈ တိုၵ်ႉႁႃမီးၶွတ်ႇၽွတ်ႈလႆႈ တူဝ်တႅၼ်း ဢႃႇသီႇယၼ်ႇ ၽွင်းတၢင်ၶိုၵ်ႉတွၼ်း တႃႇတေမႃးၵႄႈလိတ်ႈပၼ်ႁႃၵၢၼ်မိူင်း ၼႂ်းမိူင်းႁူမ်ႈတုမ်ၵႃႈၼၼ်ႉၵူၺ်း ပႆႇလႆႈလူင်းမိုဝ်းတူင်ႉၼိုင်ႁဵတ်းသၢင်ႈသင်သေလွင်ႈၶႃႈ တႃႇတေဝႃႈ ၵႄႈလိတ်ႈပၼ်ႁႃၵၢၼ်မိူင်း ၼႂ်းမိူင်းႁူမ်ႈတုမ်ၼၼ်ႉ ယွၼ်ႉပိူဝ်ႈဝႃႈ ၽၢႆႇတၢင်းသိုၵ်းမၢၼ်ႈၶဝ် ဢွၵ်ႇမႃးလၢတ်ႈဝႃႈ ဢမ်ႇပႆႇတူဝ်ႈတၼ်း တႃႇတေႁပ်ႉ ၵူၼ်းၽွင်းတၢင်တၢင်းၼွၵ်ႈမိူင်း ၶဝ်ႈမႃးၵႄႈလိတ်ႈပၼ်ႁႃ သင်ဝႃႈတူဝ်ႈတၼ်းၵေႃႈ တေလၢတ်ႈၶိုၼ်း။ တေႃႇထိုင်ဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ ပႆႇလႆႈႁၼ်ဝႃႈ ဢၼ်ပၢင်ၵုမ်တီႈလႆႈဢွၵ်ႇမႃး ၶေႃႈတႅပ်းတတ်းႁႃႈၶေႃႈၼၼ်ႉၵေႃႈ ဢမ်ႇပႆႇၸၢင်ႈႁဵတ်းသၢင်ႈသင်ၶႃႈ။ တိုၵ်ႉႁႃႁူႉဝႃႈ ဢၼ်လႆႈႁဵတ်းမိူဝ်ႈလဵဝ်ၼႆႉ တိုၵ်ႉႁႃၶွတ်ႇၽွတ်ႈလႆႈ တူဝ်တႅၼ်းၽွင်းတၢင်ၶိုၵ်ႉတွၼ်း တႃႇတေမႃးၵႄႈလိတ်ႈပၼ်ႁႃ မွၵ်ႈၶၼ်ႈၼၼ်ႉၶႃႈဢေႃႈ။ ယွမ်းႁပ်ႉသေတႃႉၵေႃႈ ဢမ်ႇႁူမ်ႈမိုဝ်းၼႆၶႃႈၼေႃႈ။ ယွမ်းႁပ်ႉ ဢေႃႈၶႃႈ ၵူၺ်းဢမ်ႇပႆႇပၼ်တၢင်းႁူမ်ႈမိုဝ်းၼႆၶႃႈ။ ဢေႃႈၶႃႈ မၼ်းၵေႃႈပဵၼ်ဝႆႉၸိူင်ႉၼၼ်ၶႃႈ ဢွင်ႇငဝ်းလၢႆးၼႂ်းမိူင်းႁူမ်ႈတုမ် ယၢမ်းၽွင်းတေႃႈလဵဝ်ၼႆႉ။ ပေႃးၸိူင်ႉၼင်ႇ တၢင်းမိူင်းဝၼ်းတူၵ်းၶဝ်ၵေႃႈ ၶတ်းၸႂ်ပိၵ်ႉဢိုတ်းပၢႆးမၢၵ်ႈမီးယူႇ။ မိူဝ်ႈဝႃးၵေႃႈ လႆႈဢဝ်မႃးတူၺ်းတႆႇၶႆႈၼႄပီႈၼွင်ႉၶဝ်ၵႂႃႇ တေႃႈၼင်ႇဝႃႈ မိူင်းယူးရူပ်ႉၶဝ် ၵုၼ်ယူးရူပ်ႉၶဝ် ၶတ်းၸႂ်ပိၵ်ႉဢိုတ်းပၢႆးမၢၵ်ႈမီး ႁၢမ်ႈၵႃႉၶၢႆတေႃႇသိုၵ်းမၢၼ်ႈၼႆသေတႃႉ မိူဝ်ႈဝႃးၼႆႉ လႆႈဢဝ်မႃးတူၺ်းတႆႇၶႆႈၼႄၶဝ်ဝႃႈ တိုၵ်ႉမီးလွင်ႈၵႃႉၶၢႆမႆႉ တင်း တႃႇႁဵတ်းၵၢၼ်ပၢႆးမၢၵ်ႈမီးၶွင်သိုၵ်းမၢၼ်ႈယူႇ ဢေႃႈၶႃႈ တီႈၵုၼ်ယူးရူပ်ႉၶႃႈၼႃႇ။ ဢၼ်ၼႆႉ တေႃႈၼင်ႇဝႃႈ ဢွၵ်ႇမၢႆမီႈႁၢမ်ႈတၢပ်ႈယဝ်ႉ ၵေႃႈတိုၵ်ႉမီးယူႇ။ ၵေႃႈမိူဝ်ႈဝႃးၵေႃႈ လႆႈသပ်းလႅင်းၵႂႃႇဢိတ်းၼိုင်ႈ။ မိူင်းဝၼ်းတူၵ်းၶဝ်တႄႉ ၶဝ်ၵေႃႈဢွၵ်ႇလိၵ်ႈႁၢမ်ႈတၢပ်ႈလႆႈ မွၵ်ႈၶႃႈၼႆႉ ပိုၼ်ၽၢဝ်ႇႁၢမ်ႈတၢပ်ႈလႆႈ။ ဢေႃႈၶႃႈ ၶဝ်သမ်ႉဢမ်ႇမီးၽွၼ်းလႆႈသင် တီႈသိုၵ်းမၢၼ်ႈ။ ၵွပ်ႈၼၼ်လႄႈ ၶဝ်ၵေႃႈတေဢမ်ႇတူင်ႉ တူဝ်ၶဝ်တေဢမ်ႇလူင်းပိုၼ်ႉတီႈၼင်ႇၵဝ်ႇ။ ၵူၺ်း မိူၼ်ၸိူင်ႉၼင်ႇ မိူင်းၶႄႇလႄႈ ရတ်ႉသျႃးသမ်ႉ ၶဝ်သမ်ႉမီးၽွၼ်းလႆႈ တီႈသိုၵ်းမၢၼ်ႈၼႃႇ။ မိူၼ်ၸိူင်ႉၼင်ႇ တီႈမိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ သိုၵ်းမၢၼ်ႈၵႂႃႇတီႈမိူင်းရတ်ႉသျႃး။ ဢၼ်ႁဝ်းၶႃႈလႆႈႁၼ်ၼႆႉ ရတ်ႉသျႃးမႃးမိူင်းမၢၼ်ႈၵေႃႈလီ သိုၵ်းမၢၼ်ႈၶဝ်ၵႂႃႇတီႈမိူင်းရတ်ႉသျႃးၵေႃႈယဝ်ႉ ႁဝ်းၶႃႈတေလႆႈႁၼ်ဝႃႈ ၶဝ်မီးလွင်ႈသိုဝ်ႉၶၢႆၶိူင်ႈယိပ်းၵွင်ႈၵၢင်ႇၵၼ်တႃႇသေႇ။ ဢေႃႈၶႃႈ ၵႂႃႇမိူဝ်ႈလႂ်ၵေႃႈ လႆႈၶိူင်ႈယိပ်းၵွင်ႈၵၢင်ႇ ၸပ်းမႆႉၸပ်းမိုဝ်းမႃးတႃႇသေႇ။ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ ၽွၼ်းလႆႈ မိူင်းၶႄႇလႄႈရတ်ႉသျႃး ဢၼ်မီးတေႃႇသိုၵ်းမၢၼ်ႈ။ ယဝ်ႉၵေႃႈ တင်းမိူင်းဝၼ်းတူၵ်းၶဝ် ဢမ်ႇဝႃႈယူးရူပ်ႉၵေႃႈလီ ၵုၼ်ဢမေႇရိၵႃးၵေႃႈလီ ၸိူဝ်းၼႆႉ ၶဝ်ၵေႃႈဢမ်ႇမီးၽွၼ်းလႆႈတေႃႇမိူင်းႁူမ်ႈတုမ်ၼႃႇ။ ၵွပ်ႈၼၼ်လႄႈ ၶဝ်ၵေႃႈၶတ်းၸႂ် သၢၼ်ၶတ်းသေတႃႉ မၼ်းၵေႃႈဢမ်ႇပႆႇႁဵတ်းသင်လႆႈတႄႉတႄႉၼၼ်ႉၶႃႈ။ ဢေႃႈၶႃႈ ၵူၺ်းပဵၼ်ႁႅင်းဢီးယူႇလွင်ႈၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢမ်ႇႁဵတ်းသင်လႆႈတဵမ်ထူၼ်ႈသေတႃႉၵေႃႈ ပဵၼ်ႁႅင်းဢီးတွၼ်ႈတႃႇၵူၼ်းမိူင်းႁူမ်ႈတုမ် တႃႇတေသၢၼ်ၶတ်းၶွင်ႇသီႇသိုၵ်းမၢၼ်ႈယူႇမိူၼ်ၵၼ်ၼႆၶႃႈဢေႃႈ။